ႁႄႇလူဝ်ႇ မႂ်ႇသုင်ၶႃႈ။ မႃးလဵၼ်ႈၵဵမ်း ဢႄႇလ်ဢႅၼ်ႇ ၵၼ်တေႃႇထႅင်ႈ မၢႆ 28 ၶႃႈၼေႃႈ။ မၢႆ 27 တၢႆၼမ်လိူဝ်။ မၢင်ၼၵ်းၵႃးသွင်တူဝ် တင်းတႆးၼႆႉ တၢႆၼမ်လိူဝ်။ ၽႂ်တူၺ်းမႃးတေႁူႉ။ ႁူဝ်မႆႈ ၶလိပ်ႉၼႆႉ ဢွၼ်မႃးတူၺ်းတၢင်းၼိူဝ်ၼႃႇ၊ မႃးယွမ်းတၢင်းၼႆႉ တေမီးထဵင်ၼႆႉၼႃႇ ထဵင် ဢွၼ်မႃးလဵင်ႉၼိူဝ်ၼႆႉၵွၼ်ႇ၊ ဢွၼ်မႃးတဝ်တၢင်းၼိူဝ်ၼႆႉၵွၼ်ႇၶႃႈ။ ႁႂ်ႈပဵၼ်ၼၵ်းၵႃးၼႃႇ၊ ၼၵ်းၵႃးတၢႆယူႇၼႃႇ ၼႂ်းလူႁူင်။ ယၢမ်းပဵၼ်မၢၵ်ႇႁိၼ်မႅတ်ႈယဝ်ႉ။ ႁၢင်ႈဢၼ်ၼၼ်ႉၵေႃႈဢမ်ႇလႆႈ။ ဢေႃႈ ႁၢင်ႈ တိုၼ်းႁၢင်ႈဢမ်ႇလႆႈလူးၼေႃႈ၊ ၶႃႈသႂ်ႇထၢတ်ႈၼမ်ႉၶႅင်ယဝ်ႉလူး။ တဵမ်တဵမ်။ ႁႅင်းၽွၼ်း။ တၢႆ တၢႆလႄႈ ဢူဝ်း ၸွင်ႇတေတၢႆဢႃႈ။ ႁႅင်း ၶဝ်ပႆႇမၢင်ႇၶႆႈႁႅင်းလႃႇဝႃႈ မႃးဝဵဝ်းမႃးၼႆ။ ဢူဝ်း တဵမ် ဢူဝ်း ၶႃႈၵေႃႈတဵမ်တဵမ်။ ဢူၺ်း ယင်းလိူတ်ႈၵမ်းၵေႃႈဢမ်ႇလႆႈ။ တေၼႆႉၵေႃႈ ဢူၺ်း လိူတ်ႈၶႃႈဢမ်ႇလိူဝ်ဝႃႈ ယၢမ်းၵဝ်ႇၶိုၼ်းၼင်ႈဢဝ်လိူတ်ႈဢီႈၵမ်းမူတ်းၼႃႇ။ လိူတ်ႈၼႆႉမီးတီႈၼင်ႈဢႃႈ။ ႁၢဝ်ႈမေႃး မၢင်ၵမ်းလဵဝ် ၶႂ်ႈမူတ်းတင်းလွတ်ႇၼေႃႈ။ ၼင်ႈၽိုၼ်ႉလိူတ်ႈ။ ပႆၵမ်းၶႃႈၼႃႇ။ ၼႆႉၶႃႈ တူၺ်းၵွၼ်ႇ။ ၵမ်းပိူၼ်ႈမႃးၶႃႈ ဢမ်ႇယိၼ်းလႄႈ သႂ်ႇႁူၾင်းဝႆႉ။ မီးၵူၼ်း တႄႇမီးၵူၼ်းမႃးလႄႇၶႃႈ။ ၵူၼ်းမႃးလႄႇဝႃႈမႃး။ ၶႂ်ႈမႃး ၼင်ႈလႆႈလိူတ်ႈယဝ်ႉၼေႃႈ လႆႈၸဵတ်းတဝ်ႈ။ ႁၢဝ်ႈၼႃႇမေႃႈ ဢဝ် ၵုမ်ႇဢၼ်ၼၼ်ႉ ပိူၼ်ႈမႃးလႄႇၵေႃႈ လိုမ်းၼင်ႈ လိုမ်းလၢတ်ႈတေႃႇပွၵ်ႈၵႃႉမိူဝ်ႈၼႆႉ ၼႆလူး ပွၵ်ႈၵႃႉ။ Well, it's been an age since I've seen a customer. ไม่ได้เห็นคนมานานแล้วนี่ Help here at the end of the earth. ၸဝ်ႈၶႂ်ႈလႆႈဢီႈသင်လႃႇ ၸဝ်ႈထိုင်မႃးထိုင်တီႈၼႆႈ။ ၶႂ်ႈလႆႈဢီႈသင်ဢႃႈ ၶႃႈဢမ်ႇႁၼ်ဝႃႈ ၶႂ်ႈလႆႈဢီႈသင်ဢီႈမဵဝ်း။ ဢူဝ်းႁူဝ်း တႃမိုဝ်းၼႆႉဝႆႉ ၼႃႈသူၼ်ၸႂ်။ บันทึก บันทึกเกี่ยวกับประตูเคลื่อนย้าย เกี่ยวกับทำเร้นลับ I've Have a safe journey. ယွၼ်းသူးႁႂ်ႈၸဝ်ႈၵႂႃႇၸူၵ်ႈလီလႃႈၼႃႈ။ ယၢင်ႇၼႆ ဢလွင်းၼႆႉ ယွၼ်းတူၺ်းၶႃႈ သိုဝ်ႉဝႆႉယၢင်ႇမိူဝ်ႈၼၼ်ႉ ပထိုၵ်းလပ်ႉၼႃႈ။ บันทึกเกี่ยวกับจอก ၼႆႉ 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 ႁၼ်လူး บันทึกที่คนค้าเร่ร่อนขาย มีข้อมูลบางเมียวไว้ บันทึกข้อมูลบางเมียวไว้ ความเกี่ยวในแคริต มีประตู เกื้อนย้าย เกื้อนย้ายก็ ค่ายนั่นน่ะ ค่ายกับประตู ค่ายกับหลังตี้ ปราสาทสีแดง ပဵၼ်ပွမ်လႄႈဝႃႈ မီးဢႃႈ ပွမ်ၼႆႉ ပဵၼ်ပွမ်ၼၢင်းပုၼ်ႉၼႆႉ ၼႆႉ ၵႆၵႆပုၼ်ႉၼႆႉ မၼ်းတေမီးၽၵ်းတူၶိုၼ်ႈယၢႆႉၵႂႃႇ ပရႃသၢတ်ႇသီလႅင်ဝႃႈ ပရႃသၢတ်ႇသီလႅင် ဢႅပ်ႇယူႇၽၢႆႇၼႆႉၼႃႇ ၶႃႈမႃးလႆႈပိုတ်ႇမႅပ်ႉလႄႈ တၢင်းၽၢႆႇ ဢူဝ်းႁူဝ်း မႃ ၼႆႉ မႃလမ်လီလီ မႃႁၢဝ်ႈလိူဝ် ၼင်ႈ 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 ယွၼ်းပိၼ်ႇတဝ်ႈသွင်ၶမ်းၵွၼ်ႇ တဝ်ႈသွင်ၶမ်း ဢဝ်ၼမ်ႉ ဢဝ်ၼၼၼၵ်းၼႆႉ ပတ်ႉၶေႃးၼႆႉ လႆႈႁူႉလွင်ႈၶၢဝ်ႇၼႃႇ။ မိူဝ်ႈၵႆႈ ၶႃႈယိၼ်းသဵင် ႁိင်ႇဝိၺ်ႇၺၢၼ်ႇ ယၢင်ႇၵွင်ႉၵႅင်ႉ ၵွင်ႉၵႅင်ႉဝႃႈ ႁိင်ႇၼႆႉ ဢိၵ်ႇၵုၵ်ႉဢႃႈ ဢိၵ်ႇၵုၵ်ႉၼႆႉၼႃႇ ဢိၵ်ႇၵုၵ်ႉ ဢူဝ်းႁူဝ်း ၵျွၵ်ႉၶၢမ်ႈဢိၵ်ႇၵုၵ်ႉ ပီႈႁဝ်း မႅတ်ႉတႄႉၼႃႇမႃႇ ဢီႈၼွင်ႉၽၼ်းႁၢင်ႈၵေႃႈ မႅတ်ႉဢေႃႈ။ၼၼ်ႉၼႃႇ ပီႈပိုၼ်ၵၢင်ႇ ယိုဝ်းပိုၼ်ၵၢင်ႇ တင်းၵႃႈတင်းပီႈႁႃယၵ်ႉၼၼ်ႉၼႃႇ ၵေႃႈတင်းၵႂႃႇၼႃႇ ၵႂႃႇတင်း ၵႂႃႇၼႆႉ ၵႂႃႇတႂ်ႈၼႆႉ ၵႂႃႇပီႈႁႃယၵ်ႉ ပီႈႁႃယၵ်ႉၵေႃႈယူႇၶၢင်ႈပူၼ်ႉၼႃႇ။ ၼႆႉ ႁႄႇလူဝ်ႇ ယႂ်ႇတႄႉၼႃႇ ၼႆႉလႄႈ မီးပိဝ်ပိုၼ်ၵၢင်ႇပႂ်ႉ ပၢၵ်ႇ 27 ၶႃႈ ဢွၼ်တဝ်မႃးတၢင်းတႂ်ႈၼႆႉ ၽၢႆႇပုၼ်ႉ ၶဝ်ၵေႃႈ မၢင်တူၼ်ႈၽိုၵ်းသႃတီႈၼၼ်ႈၼႆႉ တူၼ်ႈၶလိပ်ႉ တူၼ်ႈၶလိပ်ႉၼၼ်ႉၶဝ်ၼႃႇ မၢင်ပိုၵ်းသႃ ၶဝ်ၵေႃႈၶဝ်ႈထမ်ႈ တၼ်းလႆႈဢွၼ်ၵၢင်လႆႈၵႆၼႃႇ ၵုမ်ႇတၢႆဝႆႉ ၵုမ်ႇတၢႆတီႈၵဝ်ႇတီႈလဵဝ်ဝႆႉ။ဢၼ်ၼႆႉၵေႃႈ ၶႅမ်ႉတၼ်းလႆႈၵႂႃႇလႂ် ယွၼ်းၼႆႉၵေႃႈ မႃးပၼ်ႇဢႅပ်ႇ ဢႅပ်ႇ ဢႅပ်ႇ ၸွမ်းၼႆႉ မီးတၢင်းလူင်းဢႃႈဝႃႈ လူင်းၵႂႃႇလႆႈဢႃႈဝႃႈ တၢႆယူႇ ဢႅပ်ႇလူင်းလႆႈ ၵမ်းႁမ်ႉလူင်းလႆႈ ဢမ်ႇၶိုၼ်ႈလႆႈၼႆလႄႈ ဢႅပ်ႇဢွင်ႇဢဝ်ဝႃႈ မႃးႁႃငွၵ်ႈငႅၵ်ႈတူၺ်း ၽိူဝ်ႇမီးထမ်ႈ မီးသင်ၼႆၵေႃႈလႆႈ ယင်း ၶိုၼ်ႈၼႃႈၶိုၼ်ႈလႃႈ ၵပ်းၸႃႉမီးပီမႃႉ ယင်းမီးပီမႃႉလႆႈ ဢႅပ်ႇၶိုၼ်ႈလႆႈၼႃႇ။မႃတူဝ်လႂ် မၼ်းၵႆႉၶူပ်းၶႃႈႁႅင်းလိူဝ် တီႈယၢႆးၼၼ်ႉလႄႈ ၼႆႉဝႃႈ ဢဝ်ၼၢၼ်ႇၼၵ်းသႂ်ႇ တေသတၼ်းၼႆႉၼႆႉ ဢူဝ်းဢူဝ်း ၵႂၢင်ႈဢွၼ်ႇၼႆႉၵေႃႈ ၵႂၢင်ႈမၼ်းၸႂ်ႈပေႉ ၵဝ်လိူဝ်ပေႉဢွၼ်ႇ တေပီႈတူဝ်ၼၼ်ႉ ပႆႇလႆႈတၢႆၵမ်းၼႆႉ ၵွပ်ႈထႅင်ႈၼႃႇ ၶဝ်ႈတိူဝ်ႉပၼ်လဵၵ်ႉလဵၵ်ႉလူး။ ယၢမ်းယဵတ်းယဵတ်းၼႆႉ။ မႃး သမ်ႉၽႃႉၸၢမ်မၼ်း ၶုၼ်ၼၢင်းၼၼ်ႉၼႃႇ။ ဢဝ်ထၢတ်ႈသၵ်ႉသိတ်ႉမၢင်လႄႈလူး မၼ်းတေပဵၼ်ယၢင်ႇႁိုဝ်။ ပိုင်ႈ ဢဝ် ၸတ်းတၼ်းဢဝ်ဝႃႈ ဢဝ်ထႅင်ႈၵမ်း ၶဝ်ႈတိူဝ်ႉ ၶဝ်ႈတိူဝ်ႉ။ ဢဝ် ပၢႆႈလႆႈ။ ၶႅၼ်ႁႃႉ ၶႅၼ်ႁႃႉ။ ၶႅၼ်ၼႄၼၢင်း ၶႅၼ်ၼႄၼၢင်းႁႅင်းလိူဝ် ယုၵ်ႉလၢပ်ႇလူင်ယႂ်ႇဝၼ်းၼႆႉ။ ယုၵ်ႉလၢပ်ႇယႂ်ႇဝၼ်းၼႆႉ ၽၢႆႇလဵဝ်။ ဢိၼ်းၼၢင်း ပေႃးမီးမႃႁၢင်ႈၶႂ်ႈလုမ်းၼၼ်ႉၼႃႇ ပေႃးမီးမႃပၢႆႈႁႅင်းလႃႈပီႈ။ ဢူၺ်း ၼွင်ႉတႆးၵေႃႉၶဝ်ႁၼ် မႃတႃလႅင် မႃတႃလႅင်ဢႃႈ ၶဝ်ႈတိူဝ်ႉမႃတႃလႅင်လီဝႃႈ။ ပၢပ်ႇ မႃႁိ ဢူဝ်ႇၶေႇ ထၢင်ႇတႄႉ ၶလိပ်ႉၼႆႉၵေႃႈ ဢမ်ႇလွတ်ႈတၢင်းတတ်းထႅင်ႈဢဝ်ဝႃႈ။ ၶလိပ်ႉၼႆႉၵေႃႈ ဢမ်ႇလွတ်ႈတၢင်းတတ်းဢဝ်ဝႃႈ။ ပိူၼ်ႈမီးတႄႉ ၸီးဝိတ်ႉလွတ်ႈတၢင်းတၢႆ။ ၶႃႈၼႆႉတႄႉ ပဵၼ်ၶလိပ်ႉလွတ်ႈတၢင်းတတ်း ၸႃႉတၢႆ ဢၢႆႈမႃတႃလႅင်ၼႆႉ တိၵ်းတိၵ်း။ ဢဝ်လိူဝ် မႃတႃလႅင်ဢိူဝ်ႈ မႃၵိၼ်လဝ်ႈဢိူဝ်ႈ။ ၶဝ်ႇတိူဝ်ႇ သတရၢႆႉ ဢဝ်ၶွၼ်ႇၽႃႉယႂ်ႇယႂ်ႇလူင်းၶႃႈ လႆႈၸၢမ်မၼ်းႁူင်း။ ပေႃးတေတၢႆထႅင်ႈဢဝ်လႃႇမေႃႈ။ ပဵင်း မႃတႃလႅင်လႄႈ ယဝ်ႉၸၢၼ်း မၼ်း ဢဝ်လၢပ်ႇသုပ်ႉပိူဝ်ႇယၵ်ႉၶႃႈၼႆႉ ပတ်ႉဝၼ်းၶွင် ယဝ်ႉၸၢၼ်းၼႃႇ မႃးသုတ်းထၢႆႉၼႃႇ ထၢႆႉဢဝ်မႃးလၢႆၵၼ်ဢၼ်ၼႆႉလႄႈ မႃတႃလႅင်ဢွၼ်ႇဢိူဝ်ႈ။ ဢၼ်ၼၼ်ႉ ဢမ်ႇလႆႈလၢတ်ႈၵႂၢမ်း တႆးသိၼ်ႈတႆးသိူဝ်ၵၼ်ၼၼ်ႉၼႃႇ။ မၼ်းပဵၼ်မႃတႄႉ ဢမ်ႇလႆႈလၢတ်ႈၵႂၢမ်း ၵႂၢမ်းယၢင်ႇဝႃႈ ၵႂၢမ်းယၢပ်ႇၶၢႆ။ ယၢပ်ႇၶၢႆ ၶၢႆၸႃႉပဵၼ်လူမ်း။ မၢင်ၵႃႈမၢင်မႃး ၶိုၼ်းမႃးပွင်ႇၼႆ ၶိုၼ်းၼႅင်ႈၵဝ်ႇၼႆႉ မၼ်းၸႂ်ႈယင်း မၼ်းၼင်ႈတဵမ်လိူတ်ႈဢႃႈ။ ၵွင်ၵႃႈလႆႈမႃးပွင်ႇၼႆၵေႃႈ တင်းလိူတ်ႈၼႆႉႁၼ် ၶဝ်ဢၼ်ၵႂႃႇႁႃသိုဝ်ႉၶွင်ႁႂ်ႈပေႃးၵၢင်ႉၼႆႉ ဢၼ်ၼၼ်ႉ တၢင်းၶိုၼ်ႈၼႃႇ လႅၵ်ႈႁႃလုၼ်းၶွင်လၢတ်ႈလၢၼ်ႉၶႃႈၼၼ်ႉ။ ၶႃႈပႆႇလႆႈၶႃႈလၢတ်ႈလၢၼ်ႉလႄႈ ပႆႇလႆႈမႃးလႅၵ်ႈ ဢၢႆႈၼႃႇ ဢၢႆႈၼၵ်ႉၵႃးဝဵၼ်းသွင်တူဝ်ၼႆႉ မိူဝ်ႈဝႃး မင်းၵွၼ်းၼႃႇ ပဵၼ်ၼၵ်ႉၵႃး မၼ်းပဵၼ်ၼၵ်ႉၵႃးတႄႉၼႆႉ မၼ်းယင်းငူဝ်းၼႃႇ ၽႂ်ၶႂ်ႈႁိႁွင်ႉဝႃႈၵေႃႈ ႁွင်ႉဢဝ်လႄႈ မင်းၵွၼ်း ႁွင်ႉၼၵ်ႉၵႃးၵေႃႈလႆႈယူႇဝႃႈ မင်းၵွၼ်းၵေႃႈပဵၼ် မၼ်းပဵၼ် ပေႃးမႃးပိၼ်ႇၵေႃႈပဵၼ်ၼၵ်ႉၵႃးၵေႃႈလူး။ ဢၢႆႈႁဵဝ်ႈတႅၵ်ႇဢႃႈၼႃႇ ၼမ်ႉမီးယၵ်ႉဢႆႈတူဝ် ဢဝ်မင်းၵွၼ်းမႃးမၢင်ႇဢဝ်ၵႃႈ။ ႁူႉႁေ ၶႃႈဝႃႈတႄႉ ဢဝ်မင်းၵွၼ်းမႃးတွႆႇဢဝ်ၼၼ်ႉၼႃႇ။ မီးႁိၼ်ဢၢပ်ႇလႃႇဝႆႉၼၼ်ႉ မိူၼ်ၼၼ်။ ဝၢႆး ႁႄႇလူဝ်ႇၶႃႈ မႃးၺႃးၵၼ်တေႃႇထႅင်ႈၶႃႈ တႆးၵေႃႉ။ ဢူဝ်း မၢႆၵွတ်ႉ မႃးဢဝ်ဢၢႆႈမႃးၵွၼ်ႇၼႆႉ ၵႂႃႇထုပ်ႉမၢၵ်ႇႁိၼ် လုၵ်ႈပၢၼ်ႈပၼ်ႁဝ်း။ မၼ်းတေႁွင်ႉ ၵူပ်ႇႁၢႆယင်းဢႃႈ။ မႃးၼႆလူး လႅၼ်ႈဝႆးဝႆးလူး။ လႅၼ်ႈဝႆးဝႆး မႃးမေႃဝႃႈ။ တိုပ်ႉယၢင်ႇၵမ်ႇႁူႉဝႆႉ ဝၢႆး တိုပ်ႉယၢင်ႇၵမ်ႇႁူႉဝႆႉ ဝၢႆး ယၢင်ႇၵမ်ႇႁူႉၼႆႉ ၵမ်ႇၺႃးၽႂ်။ ပုမ်ႇ ဢဝ်ၵၢင်ႈၶိုၼ်ႈလီလီ။ တဵမ်တဵမ် ၶုၼ်ၼင်။ တဵမ်တဵမ် ၶုၼ်ၼင်ထႅင်ႈၵမ်း။ ဢူဝ်ႈ ၶုၼ်ၼင်တေႁၵ်းဢႃႈ ႁွၼ်တေႁၵ်းဢႃႈ။ ငၢႆႈၼွင်ႉ မႃးၼႆႉ မႃးထုပ်ႉပၼ်ႇၵၼ်ၼႆႉမႃး။ ဢူဝ်ႇၶေႇ ၼႆႉ ထုပ်ႉပႆ ထုပ်ႉ ထုပ်ႉ ထုပ်ႉ။ ဢူဝ်ႇၶေႇ ထုပ်ႉပၼ်ႇလႄႈ လဵပ်ႈလွႆးဢႃႈ မူတ်းပရယူတ်ႇယဝ်ႉမႃး တၢႆသႃႇ။ လႆႈႁိၼ်ဢၢပ်ႇလၢပ်ႇ လႄႇဝႄႇ 5 ဝႃႈ။ တႄႉၵေႃႈ ၶဝ်ၶႂ်ႈလႆႈၵေႃႈ ႁွင်ႉလွင်ႈမႃးဢဝ်။ သင်ဝႃႈတႄႉၵေႃႈ ၶဝ်ၶႂ်ႈလႆႈၵေႃႈ လွင်ႈမႃးထုပ်ႉပၼ်။ ဢိူဝ်ႈ လႅၼ်ႈၸပ်းမၢၵ်ႇႁိၼ်ၼေႃႈ။ ဝၢႆး ဢဝ်တၢႆဢဝ်ၼႆလႄႈ မူတ်းပရယူတ်ႇယဝ်ႉဝႃႈ။ ပၼ်ႇပၼ်ႇတႃၼႃႇ တေယဝ်ႉၸၢၼ်ႇၼႃႇ။ လႅပ်ႈပၢၵ်ႇဢဝ်တူင်ႇဢႃႈ လႅပ်ႈလွႆးဢဝ်တူင်ႇဢဝ်ဝႃႈ။ ဝူၺ်း ဢဝ်တႄႉ ထိုင်တီႈၽၢမ်းလႄႇဝႄႇႁေ ၶႂ်ႈၽၢမ်းလႄႇဝႄႇၵေႃႈ မႃးၸွမ်းၶႃႈလႆႈၼႆႉ 50,000 40,000 50,000 ၼႆႉ ၵမ်းၵေႃႈ 5 ၼႃးထီး 10 ၼႃးထီးၵေႃႈ ၼႆႉ ၽၢမ်းၵႂႃႇပီမင်းၵွၼ်းယၵ်ႉလူင်ၼႆႉ တူဝ်ၼႆႉ ပီမင်းၵွၼ်းယၵ်ႉ ပွႆႇ ၸိူဝ်းၼႆႉ ပွႆႇၶဝ်ၼွၼ်းၼႃႇ ၶႂ်ႈမၢင်ဢဝ်ဢႃႈ။ မၼ်းတိုၼ်ႇ။ သူၼ်ၸႂ်ဢၼ် မႃးတီႈပွမ်ႉၼႆႉၵမ်းလဵဝ် မႃးၼင်ႈလိုဝ်ႈဢဝ်လိူတ်ႈတီႈပွမ်ႉ တီႈၽွၼ်းၼႆႉၵွၼ်ႇ။ ၼင်ႈတိူမ်းလိူတ်ႈၼႆႉၵွၼ်ႇ။ ပဵဝ်ႇ ပဵဝ်ႇ။ ဢူဝ်ႇၶေႇ မႃးလုၺ်းပွမ်ႉၼႆႉၵွၼ်ႇ။ ၵႆႉၵႂႃႇႁႃလႄႇတၢင်ႇမႅပ်ႉ တေမီးလဵၼ်သီႇလႃႇတူဝ်ၼၼ်ႉၼႃႇ။ လဵၼ်သီႇလႃႇဢၼ်ၼိုင်ႈ တူဝ်ၵၢင်ဝၢၼ်ႈသူယဝ်ႉ တူဝ်ၵၢင်ဝၢၼ်ႈၵဝ်ယဝ်ႉ။ တေမီးမိင်ႇၼႆႉၼႃႇ။ ပွမ်ႉထႃႇလွတ်ႉ ဝႃႈၶႃႈဝႃႈၼႆႉ။ ၼႆႉ ဢဝ်သလၢင်ႇဢႃႈ။ မႅင်ႇၼႄႇ ႁႆႈယဝ်ႉ မၼ်းယုင်ႈဢႃႈ။ မႃးတၢႆဢၢႆႈမိင်ႇထဝ်ႈ တၢင်းၼိူဝ်ၼႆႉ ၼမ်လိူဝ်ဢဝ်ၶႃႈၼႆႉၼႃႇ။ ဢၢႆႈမိင်ႇထဝ်ႈ ဢၢႆႈမိင်ႇထဝ်ႈ။ ဢၢႆႈမိင်ႇထဝ်ႈ ဢၢႆႈမိင်ႇထဝ်ႈ။ မီးၼႂ်းထႅင်ႈတူဝ်ၼႆႉ ၼၢႆးထဝ်ႈမိင်ႇၼႃႇ။ ၼႆႉ တၢႆ တၢႆ မိုင်းတၢႆ။ လိူဝ်ထဝ်ႈတူဝ် သွင်တူဝ်။ ပႄႉဢဝ် တႆးၵေႃႉႁဝ်း တႆးၵေႃႉၶႃႈသွင်တူဝ်ၼႆႉ မႃးတွတ်ႇၸၢင်ႈၵၼ်လူင်ၼႆႉ ဢွႆႇၼၼ်ႉ တင်းတူဝ်ၼႆႉ။ ဢိူဝ်ႈ ၵိၼ်ယႃႈထွၼ်ၽိတ်းၵွၼ်ႇ ဢမ်ႇလိူဝ်တေတၢႆ တေမူတ်းတၢင်းၵွၼ်ႇဢဝ်။ မႃးလူင်းမႃးၼႆႉလူး မႃးႁႅင်ႈဝႆႉမႃးၵႆႈဢႃႈ မႃးႁႅင်ႈမႃးဝႆႉ။ ဢိူဝ်ႈ ႁဵတ်းၼၼ်ၵေႃႈ တႆးၵေႃႉႁႃႉ သွင်ဢၼ်တႄႉၵေႃႈ ပၢႆႈ မီးၼမ်ႉယၢတ်ႇတေႃႇၵၼ် ၼင်ႇၵႆႉၺႃးၵၼ်မႂ်ႇ။ တၢင်းပွမ်ႉၼႆႉ မီးလဵၼ်သီႇလႃႇလဝ်ႈၶႃႈၼႆႉၼႃႇ ၼႆႉ ဢၼ်ၼႆႉယဝ်ႉ။ ပၢပ်ႇ ယဝ်ႉဝႃႈ လဵၼ်သီႇလႃႇလဝ်ႈလႄႈ လဵၼ်သီႇလႃႇလဵၵ်းထၢတ်ႈဝႃႈ။ တၢႆ။ တၢႆထႅင်ႈတူဝ်မႃး။ ဢဝ်လၢပ်ႇမႃလၢၼ်ၼိူဝ်ႉလၢႆဝၼ်း ယဝ်ႉၸၢတ်ႈၼၼ်ႉၵေႃႈ ဢဝ်ၸဝ်ႈဢိူၺ်း။ လိူတ်ႈၼမ်ၵၼ်ၸႃႉလႃႇဝႃႈ။ ယၢမ်းၼႆႉ လွင်ႈၵႂႃႇမီးတၢင်းလပ်ႉၵႂႃႇထႅင်ႈဢၼ်ၼႆႉ ၵႂႃႇၼႆႉယဝ်ႉ ဝႅၼ်ၵႂႃႇ လႆႈဝႅၼ်ၵႂႃႇ။ ၵႂႃႇၵဵပ်းၶိူင်ႈလၢင်ႉဢႃႈ။ ၶူၺ်ႇဢိူၺ်း လိူဝ်ၼုပ်ႈတူဝ်လဵဝ်။ ဢၢႆႈၼူဢွၼ်ႇၼႆႉ သွင်ၵမ်းဢဝ်မႃးပႆသမ်ႇၼႃႇမႃးလႄႈ။ ဢၢႆႈၼူဢွၼ်ႇ မႃးတၢႆတၢင်းပိူၼ်ႈဝႆႉၵမ်းၼႆႉ။ ၼူဢွၼ်ႇႁူၵ်းပႂ်ႉၼႆႉ မၼ်းၵေႃႈတၢႆပၼ်ၼမ်ၼႃႇၼႃႇ။ မၢင်ႁႅင်းလႄႈဢႃႈ တႄႇလၢတ်ႈၼိုင်ႈၵမ်းၼႆႉမႃး ဢၼ်ၼၼ်ႉၵေႃႈလႄႈ ၼူႁဵၼ်းသွင်တူဝ်။ ၶိူင်ႈလၢင်ႉလႃႇတႃႇၵွၼ်ႇမီးၼႆႉ ဢမ်ႇၸႂ်ႈၶိူင်ႈလၢင်ႉလႃႇတႃႇၵွၼ်ႇ ၶိူင်ႈလၢင်ႉယၢင်ႇ တႃၽထပ်း ပုၽွင်လႃႇတႃႇၵွၼ်ႇဝႆႉ သႂ်ႇလႆႈ သႂ်ႇလႆႈ မိူဝ်ႈၼၼ်ႉမီးဝႆႉၼႆလီလီ။ ၶႃႈၽလင်ၵေႃႈၶိုၼ်ႈယၢင်ႇမၢၵ်ႈ တေလႆႈႁပ်ႉတၢင်းသဵၼ်ႈႁၢႆမၢၵ်ႈၶိုၼ်ႈ။ ဢူဝ်ႇၶေႇ ဢဝ်ၼႆႉဢွၵ်ႇ ဢဝ်ၼႆႉသႂ်ႇ ဢွၵ်ႇ ဝၢပ်ႇဢွၵ်ႇၵႂႃႇ လမ်းၶၼ်ၼႃႈၶဝ်ၼႆႉၼႃႇ။ ၵႂႃႇတႆႈပွမ်ၼႆႉ မၢတ်ႇရၢႆမႃးၼမ်ၼႃႇၼႃႇ။ ဢဝ်ၵႂႃႇမေႃႈ သုမ်းၶၢဝ်းယၢမ်းပဵၼ်ၵႃႈႁိုဝ်ၼႃႇ။ ထိုင်ၸူဝ်ႈမွင်းဢဝ်ဢိူဝ်ႈ။ လႄႇတူၺ်းၸွမ်းၶႅပ်ႇၼႆႉၵွၼ်ႇ မီးသင်။ ဢူဝ်း မီးၼႃႈၽႃ လၢၼ်ႉၵႂၢင်ႈတီႈႁဝ်းတေလႆႈသၵ်ႉ ပွတ်းလၢတ်ႈဢၼ်ၼႃႇ။ ပီႈႁူင်ပီႈႁႆ ဢၼ်ၼႆႉ လူမ်းၼႆႉ ဝႅၼ်လူင်းၵၼ်လႆႈၼႆႉၼႃႇ။ တေမီးၵူၼ်းပႂ်ႉတူၼ်ႈၽိုၵ်းသႃယူႇတူင်ႇ ၵူၼ်းပႂ်ႉမၼ်းတေပွတ်းဢိူဝ်ႈ ပွတ်းၽူႈၽိထၵ်ႉၽိုၵ်းသႃၼႆႉ ပႂ်ႉဝႆႉတူင်ႇ ၶႅၼ်ႇယဝ်ႉ ၸႂ်ႉၵႃႇထႃႇသိူမ်သလၢႆၵႂၢင်ႈလိူဝ်။ မၼ်းၸင်ႇၶႃႈလဵၼ်ႈၶလိပ်ႉ 26 လီလီဢႃႈ။ မၢင်ၵေႃႉၼႃႇ ၼႆႉၽၢမ်းလႄႇဝႄႇလႆႈၼႃႇ။ ပေႃးၽႂ်ၶႂ်ႈႁူႉ တိတ်းတၢမ်းဝႆႉၶႃႈလႄႈ ၶႃႈတေသွၼ် ၶႃႈတေမႃးၽႃးမူ ပွႆႇၶႃႈၵဵပ်းၶွင်ယဝ်ႉၼမ်ၶႃႈ။ ပွႆႇၶႃႈၵဵပ်းၶွင် ၶႃႈလႆႈၼမ်မွင်ၶႃႈ။ တိဝ်းတိဝ်း ၽႃႈလႅပ်ႈပႅပ်ႇပႅပ်ႇ ပၢပ်ႇ မင်းၵွၼ်းဢွၼ်ႇ မၼ်းပႂ်ႉမွၼ်ၼၼ်ႉ မွၼ်မင်းၵွၼ်းလူင်ၼၼ်ႉ ၼွၼ်းၼၼ်ႉ မၼ်းပႆႇတၢႆလူင်ၼၼ်ႉၼႃႇ မၼ်းထဝ်ႈၼႃႇ မင်းၵွၼ်းထဝ်ႈ။ သၵႃႇလပ်ႉ ၼမ်ႉတဝ်ႈလိူတ်ႈ တၢင်းတႂ်ႈၵေႃႈမီး မင်းၵွၼ်း။ ဢူဝ်း ဢူဝ်း တၢင်းတူၼ်ႈပိုၵ်းသၢင်လူးၼႃႇ။ ႁိူၺ်း ႁိူၺ်း ဢၢႆႈမႃလွပ်ႉၵတ်းဝႃႈ ႁူး သွင်ႇဢႃႈ လုၵ်ႉလႂ်မႃး ဢမ်ႇႁူႉဝႃႈ ၶႂ်ႈၶႃႈလႃႈ မႃၼႃႇ။ ၸွင်ႇၵႆႉမႃးဢဝ်တၢင်းၼၼ်ႉ ၸွင်ႇၵႆႉဢွၼ်ၵႂႃႇ ဢွၼ်မႃးလႄႇတၢင်းၼႆႉ ႁႂ်ႈၸွတ်ႇ ဢွၼ်မႃးတဝ်တၢင်းၼႆႉၵွၼ်ႇ။ တိဝ်ႉ တိဝ်ႉ တိဝ်ႉ။ မီးၼၵႃးတူဝ်ၼႆႉၼၼ်ႉ ၼၵႃးၼမ်ႉပၢင်ႇလၢႆႇ။ ၼၵႃးသွင်တူဝ်ၼႂ်းၼွင်ၼမ်ႉၼႆႉၵေႃႈ ၶႃႈဢွၼ်မႃးမၢင်ႉဢဝ်ၼႃႇ။ ၶလိပ်ႉ 27 ၼႃႇ ၶႃႈဢွၼ်မႃးမၢင်ႉဢဝ်။ ဢၼ်ၼႆႉပဵၼ်ၶလိပ်ႉ 28။ ဢၼ်ၵႂႃႇလႄႇလႆႈတၢင်းတႂ်ႈၼႆႉ တႄႉတႄႉမီးႁၢင်ႈ။ ဢေႃႈ မီးၵူၼ်းႁဵတ်းပၢင်ၵုမ်ၵၼ်ၼႃႇ။ ၶွင်ႁႅင်ႇလုၼ်း ႁိၼ်သီၶၢဝ်ၵဝ်ႈ ၶႆမၼ်း ပႆဢေႃႉသတြေးလီးယႃး ဝႆႉမွၵ်ႇယႃႈ။ ဢူဝ်းႁူဝ်း ၼမ်ႉပၢင်ႇလၢႆႇၼႆႉ ၶႂ်ႈလႅၼ်ႈလူင်း ဝႅၼ်ႈလူင်းဢၼ်ၼႆႉလႄႈ ဢၢပ်ႇ ဝႅၼ်ႈလူင်းဢၢပ်ႇၼမ်ႉ ဝႅၼ်ႈလူင်းဢၢပ်ႇၼမ်ႉလဵၼ်ႈ ၵႂႃႇလုၺ်းၼမ်ႉ ၶႂ်ႈဢၢပ်ႇၼမ်ႉလုၺ်းၼႃႇ ႁဝ်း။ မိူဝ်ႈၶႃႈယူႇႁိူၼ်းၶႃႈ ၵႆႉဢၢပ်ႇၼမ်ႉလုၺ်းတီႈၼမ်ႉႁႅၼ်ၼႃႇ ၼႃႈႁၢတ်ႇလွင်ႈ တိုဝ်ႉၸၢင်ႈမၼ်း ၼႃႈႁၢတ်ႇလွင်ႈ ၶႅမ်ႉတိၸၢင်ႈလႄႈ ၼမ်ႉလိုၵ်ႉလီၵူဝ်ၼႃႇမေႃႈ။ ၼႃႈႁၢတ်ႇလွင်ႈၼႆႉ ဢမ်ႇလီၵူဝ်။ ပိဝ်ႉ ဢူဝ်ႇၶေႇ ၵၢင်လႆႈၵေႃႈ မႃးတူၺ်းတၢင်းၼႆႉဢႃႈ။ ၵၢင်ၼၼ်ႉလႆႈမႃးၵႆႈ ၶႃႈဝႅၼ်မႃးၼၼ်ႉ လႆႈတူၵ်းတၢႆဢႃႈ။ ယင်းဝႅၼ်မႃး ယင်းမႃးၼႆႉ တၢင်းၶၢတ်ႇယဝ်ႉလူးၼေႃႈ။ ဢူဝ်ႇၶေႇ သုတ်းယဝ်ႉဢႃႈ တီႈၼႆႈ။ မီးသင်ဢႃႈ ဢွၼ်ၵဵပ်းဢႃႈ။ လိူဝ်ပွတ်းပုၼ်ႉယဝ်ႉဢႃႈ ႁဝ်းၵေႃႈတီႈတူၼ်ႈမႆႉၽိုၵ်းသႃပုၼ်ႉၼႆႉၵေႃႈ ဢွၼ်လႄႇပၢင်ႇတၢင်းၼိူဝ်ၼႆႉဝႃႈ တဝ်ၵႂႃႇတဝ်မႃး။ ဢေႃႈ မိူင်းယင်းၵေႃႈ မိူင်းသိူမ်ႇသလၢႆ။ ၶႅပ်ႇၼႆႉၵေႃႈ ဢမ်ႇမီးသင်ယဝ်ႉယဝ်ႉၼႃႇ။ လဵပ်ႈၶိုၼ်ႈၵႂႃႇၼႆႉၵေႃႈ ပေႃးဢမ်ႇမီးသင်ၵေႃႈ တတ်းၶလိပ်ႉၶႃႈ။ ၸူဝ်ႈမူင်းပၢႆယဝ်ႉၼႆႉ ၵႂႃႇတၢႆမႃးတိၵ်းတိၵ်းလူး။ သုမ်းၶၢဝ်းယၢမ်းၼႃႇလူး။ လူမ်းၼႆႉ ဝႅၼ်ၶိုၼ်ႈဢႃႈ ၼိူဝ်မၢၵ်ႇ ဢၼ်ပဵၼ်မိူၼ်ယၢင်ႇမၢၵ်ႇႁိၼ်ၼၼ်ႉ လႆႈၼၼ်ႉၼႃႇ၊ တၢင်းၼိူဝ်မီးၶွင်ဢၼ်ၼၼ်ႉ။ ၶလိပ်ႉၼႃႈၶႃႈ ဢွၼ်ၶိုၼ်ႈၵႂႃႇ။ ၶလိပ်ႉၼႆႉၵေႃႈ ယွၼ်းသမ်ရူတ်ႇတူၺ်း ယွမ်းၶႅမ်ႉၼႆၵေႃႈ တတ်းၶလိပ်ႉဝႆႉဢႃႈ။ သုမ်းၶၢဝ်းယၢမ်းၼမ်ၼႃႇ။ ယၢမ်းမိင်ႇႁီးဢႃႈ ထႅင်ႈဢႃႈ။ ပွႆႇ ၶႂ်ႈယုင်ႈၵပ်းၼၢင်း။ လၢၼ်ႉထလေးသၢႆး ပၢင်ႇလၢႆႇသၢႆး ဢဝ်ဝႆႉသၵ်ႉလၢတ်ႈဢၼ်ၼႆႉ ထဵတ်ႉသၵၢၼ်ငၢၼ်းလၢတ်ႈဢၼ်ၼႆႉ။ ဢူဝ်ႇၶေႇ ၶလိပ်ႉၼႆႉၵေႃႈ ၶႃႈယွၼ်းတတ်းၵႂႃႇတီႈၼႆႈၵွၼ်ႇၼႃႇဝႃႈ လႆႈၸူဝ်ႈမူင်းပၢႆယဝ်ႉၼႃႇ။ ၼႆႉ မီးတီႈပွမ်ထႃႈလွတ်ႈၼႆႉၼႆႉ။ ဢူဝ်ႇၶေႇ မႂ်ႇသုင်ၶႃႈ ပၢႆး ႁူး။